မႂ်ႇသုင်တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်း ၼႂ်းသူၼ်မွၵ်ႇလွၵ်ႇမႆႉ ဢႃႇသဵၼ်ႇ ၸဵင်းႁၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတိုၵ်ႉတေၶဝ်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမႃးၵေႃႈ တေလႆႈၼမ် တေမႃးၼမ်ဝႆႉၶႃႈၼေႃႈ ၼႆၶႃႈ။ ဢၼ်ပဵၼ်သူၼ်မွၵ်ႇၼႆႉၼႆၵေႃႈ တေမီး 1 ပီ 1 ပွၵ်ႈၼိုင်ႈၶႃႈၼေႃႈ ၼႆၶႃႈ။ ၼႆၶႃႈ ႁဝ်းၶႃႈပႆၶဝ်ႈၵႂႃႇတၢင်းၼႂ်းၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ ၼႆၶႃႈ။ ၵူၼ်းၵေႃႈ ဢွၼ်ၵၼ်မႃးလႄႇၼမ်ၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈၼေႃႈ ၼႆၶႃႈ။ 1 ပီ 1 ပွၵ်ႈၶႃႈၼေႃႈ။ တေမီးလၢႆၸၢဝ်းၶိူဝ်းၶႃႈ မႃးၸွမ်းႁိမ်းႁွမ်းၼႆႉၵေႃႈ တေမီးလၢၼ်ႉၼႆၶႃႈၼေႃႈ။ ၼႆၶႃႈ တၢင်းၶဝ်ႈၵေႃႈ တေမိူၼ်ၼႆၶႃႈၼေႃႈ။ တၢင်းၶဝ်ႈၵေႃႈ ဢူဝ်ႈ ႁၢင်ႈလီႁၢင်ႈငၢမ်းၶႃႈၼႃႈ တုၵ်းၵူၼ်း ၼႆၶႃႈ။ ၼႆၶႃႈ ၼႆႉ တၢင်းၶဝ်ႈၵေႃႈ ၼႆၶႃႈ။ တူၺ်းၸွမ်းၵၼ်ယၢဝ်းယၢဝ်းၼႆၶႃႈ။ ၵမ်းၼႆႉၶႃႈ တေၶဝ်ႈမိူဝ်းၼွင်ႉၼႆႉၶႃႈၼေႃႈ။ မႃးၶႃႈ မႃး ၼႆၶႃႈ။ ႁၢင်ႈလီၼႃႇၶႃႈ ပီႈၼွင်ႉၶဝ်ၶႃႈ ၼႆၶႃႈ။ မႃးလႄႇတူၺ်းသူၼ်မွၵ်ႇၸွမ်းၵၼ်ၶႃႈၼေႃႈ။ သူၼ်မွၵ်ႇၼႂ်းမိူင်းၸဵင်းႁၢႆးၼႆၶႃႈၼေႃႈ။ 1 ပီ 1 ပွၵ်ႈၶႃႈ။ ဢူဝ်ႈ ၼႆၶႃႈ ပီလႂ်ပီၼၼ်ႉၶႃႈၼေႃႈ မၼ်းတိုၼ်းမိူၼ်ၵၼ်ၼႆၶႃႈၼေႃႈ။ ဢူဝ်ႈ တၢင်းပုၼ်ႉၵေႃႈ တူၺ်းၶႃႈလူး မီးၾႆးၶွင်ႇၾႆးၶဵဝ်ၼႆၶႃႈၼေႃႈ။ ပေႃးဝႃႈၵၢင်ၶိုၼ်းတႄႉ တေပဵၼ်ၾႆးႁၢင်ႈလီႁၢင်ႈငၢမ်းၶႃႈၼေႃႈ။ ၵၢင်ၶိုၼ်းမႃးလႆႈၼႃႇ ဢၼ်ၼႆႉတေပဵၼ်တၢင်းၶမ်ႈၶႃႈၼေႃႈ ၼေႃႈ မႃးၶႃႈၼႃႇ။ ၼႆၶႃႈ တီႈၼႆႈၼႆႉ ပေႃးၵၢင်ၶိုၼ်းတႄႉ တေပဵၼ်ၾႆး ၶိုၼ်းၵႂႃႇသဵင်ႈၶႃႈၼေႃႈ။ ဢေႃႈ ၼၼ်ႉၵေႃႈတေပဵၼ်ႁၢင်ႈ ၼႃႇ ႁၢင်ႈၵၢပ်ႇမိူဝ်ႈၼႆၶႃႈၼေႃႈ။ ၼႆၶႃႈ ဢူဝ်ႈ မွၵ်ႇႁၢင်ႈလီၼႃႇၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ တီႈၼႆႈၵေႃႈတေပဵၼ်သူၼ်မွၵ်ႇၸဵင်းႁၢႆးၶႃႈ။ 1 ပီ ပိူၼ်ႈႁဵတ်းၼိုင်ႈပွၵ်ႈၶႃႈၼႆႉၼေႃႈ။ ဢူဝ်ႈ ၵၢင်ၶိုၼ်းမႃးတႄႉ ပဵၼ်ၾႆးမႃးပီႈမႃးပီႈမူတ်းၶႃႈၼႆႉၼေႃႈ။ ၼႆၶႃႈ ပီႈၼွင်ႉႁဝ်းၶဝ်ၶႃႈၵေႃႈ မႃးလႄႇၵၼ်ၼမ်ဝႆႉၶႃႈၼႃႇ။ ၼႆၶႃႈၼႆႉ ဢူဝ်ႈ ၼႆႉၵေႃႈ လႆႈႁၢင်ႈလီၼႃႇၶႃႈၼေႃႈ။ ပေႃးႁႂ်ႈၶိုၼ်ႈၵေႃႈ ၶိုၼ်ႈၵႂႃႇလႆႈၶႃႈၼႃႇ။ ၼႆၶႃႈ ထၢႆႇၽႄပၼ်ယၢဝ်းယၢဝ်းၶႃႈၼေႃႈ။ တူၺ်းၸွမ်းၵၼ်ယၢဝ်းယၢဝ်းၶႃႈၼႆႉၶႃႈ။ ၵူၼ်းမႃးတေၼမ်ၼႃႇၶႃႈၼေႃႈ။ ဢူဝ်ႈ ၵမ်းဢဝ်ၶႃႈၵေႃႈ တေမိူဝ်းတူၺ်းတၢင်းၼႂ်းပုၼ်ႉၶႃႈၼေႃႈ။ ဢူဝ်ႈ ၼႆႉၵေႃႈ သူၼ်မွၵ်ႇ မွၵ်ႇမၼ်းၵေႃႈ တေမီးလၢႆလၢႆမဵဝ်းၶႃႈၼေႃႈ။ မွၵ်ႇၵေႃႈ တေမီးလၢႆလၢႆမဵဝ်းၶႃႈ။ သီၶွင်ႇ သီလႅင် ဝႃႈ သီလိူင် ဝႃႈၼႆၼေႃႈ။ ၼႆႉၶႃႈ တူၺ်း သီၶၢဝ်ၵေႃႈမီးၶႃႈ။ တၢင်းပုၼ်ႉၵေႃႈ တေပဵၼ်ၼွင်ၶႃႈၼေႃႈ၊ တေပဵၼ်ၼမ်ႉႁွင်ႇၼၼ်ႉၶႃႈၼေႃႈ။ ၼမ်ႉႁွင်ႇၼၼ်ႉလႄႈ ယၢဝ်းၼႃႇၶႃႈ။ ပေႃးၶႂ်ႈၵႂႃႇၶီႇႁိူဝ်းလဵင်ႉၵေႃႈ ၶီႇလႆႈၶႃႈ ၼမ်ႉတၢင်းပုၼ်ႉၶႃႈၼေႃႈ။ ဢေႃႈ ၼႆႉၶႃႈ မႃးတူၺ်းၵူၼ်းထႆၼႆႉၶႃႈ။ ပေႃးႁဝ်းတေထႆလၢတ်ႈၵႂၢမ်းၼႆၵေႃႈ မၼ်းႁၢမ်ႈ သဵင်ၵူၼ်းၵေႃႈလင်ၼႃႇ၊ သဵင်ပိူၼ်ႈပွႆႇၵႂၢမ်းၵေႃႈလင်ၼႃႇၼေႃႈ၊ မၼ်းတေဢမ်ႇငိၼ်းသဵင်ႁဝ်းၶႃႈ ၼႆၶႃႈၼေႃႈ။ ၼႆႉၶႃႈ ထႆၵူၼ်းၼၼ်ႉၼႆႉၶႃႈၼႃႇ။ ၵမ်းၼႆႉႁဝ်းၶႃႈ မႃးတူၺ်းထႅင်ႈၶႃႈၼေႃႈ။ ၼႆႉ မႃးသိုပ်ႇတူၺ်းၵၼ်ႁႂ်ႈယၢဝ်းၶႃႈ။ တီႈထႆၶႅပ်းႁၢင်ႈၵေႃႈၼမ်ၼႃႇၶႃႈ။ ၼႆႉၶႃႈ တီႈၼႆႈၵေႃႈ မီးႁၢင်ႈတဝ်ႇၼႃႇၶႃႈၼေႃႈ။ တီႈထႆၶႅပ်းႁၢင်ႈၼၼ်ႉၼႃႇ ၵႃႈၶႂ်ႈထႆဢဝ်ၶႃႈၼႃႇ။ ၶႂ်ႈထႆတီႈလႂ်ၼႆတႄႉ ပီႈၼွင်ႉၶဝ်လိူၵ်ႈထႆလႆႈၶႃႈၼေႃႈ။ ၵႃႈၶႂ်ႈထႆၶႃႈၼႃႇ တီႈထႆၶႅပ်းႁၢင်ႈၼၼ်ႉတႄႉ ဢူဝ်ႈ မွၵ်ႇၵေႃႈ ႁၢင်ႈလီႁၢင်ႈငၢမ်းၶႃႈၼႃႇ။ သီၶွင်ႇ သီလႅင်ၼႆႉလူး။ ဢူဝ်ႈ ႁၢင်ႈလီႁၢင်ႈငၢမ်းလႄႈ ပီႈၼွင်ႉၶဝ်ၶႃႈ။ တူၺ်းၸွမ်းၵၼ်ယၢဝ်းၶႃႈၼေႃႈ။ ၼႆႉ ၼႆႉ ဢူဝ်ႈ ထႆၶႅပ်းႁၢင်ႈ ပေႃးၶႂ်ႈသုမ်းၶႃႈၼႃႇ ထႆဝၼ်း ထႆပၼ်ၽူင်း ထႆပၼ်ၽူင်း ပေႃးၶႂ်ႈတဵမ်ၶႃႈ ပီႈၼွင်ႉၶဝ်ဢႃႈ။ ၼႆႉ မွၵ်ႇၵေႃႈ ၶႅမ်ႉၶႃႈၼေႃႈ ၶႃႈၼေႃႈ။ ပီလႂ်ပီၼၼ်ႉၶႃႈၼႃႇၼေႃႈ။ ပီၼၼ်ႉၵေႃႈ ပီ 2022 ၼၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်ႁၢင်ႈႁိူဝ်းၼႆႉၶႃႈၼေႃႈ။ ၸဵင်းႁၢႆးၼႆႉၶႃႈ။ သူၼ်မွၵ်ႇၸဵင်းႁၢႆးၶႃႈ။ ၼႆႉၵေႃႈ ဢၼ်ၼႆႉၵေႃႈ တိုၼ်းမီးတႃႇသေႇၼႃႇၶႃႈ။ ႁၢင်ႈယၢင်ႇၼႆႉ ႁၢင်ႈႁဵပ်း ၶႂ်ႈမိူၼ်ႁၢင်ႈႁဵပ်းလႄႈၶႃႈၼေႃႈ ပီႈၼွင်ႉၶဝ် ၼၼ်ႉၼႃႇၶႃႈ။ တီႈၼႆႈၵေႃႈ တေပဵၼ် တီႈၼႆႈၵေႃႈ ထႆၶႅပ်းႁၢင်ႈၵေႃႈ ၶႅမ်ႉၶႃႈၼႃႇ တီႈၼၼ်ႈၼႃႇ ၶႅမ်ႉမႅင်ႇၶႃႈၼႃႇ တီႈၼၼ်ႈၼႃႇ။ ၼႆႉၶႃႈ ပီႈၼွင်ႉၶဝ်ဢႃႈ ၼႆႉ တၢင်းပုၼ်ႉၵေႃႈ ပဵၼ်ၸိူင်ႉႁၢင်ႈထမ်ႈၼၼ်ႉၶႃႈၼေႃႈ။ ထႆၵႂႃႇတၢင်းပုၼ်ႉၵေႃႈ ၶႅမ်ႉမႅင်ႇၶႃႈၼႃႇ ပီႈၼွင်ႉၶဝ်ဢႃႈ။ ၵႂႃႇၸုၵ်းတီႈပုၼ်ႉၼႆႉ မၼ်းတေမီးတူဝ်လိၵ်ႈၸွမ်းၼႆၼၼ်ႉၶႃႈၼေႃႈ။ ပီႈၼွင်ႉၶဝ် ပဵၼ်တီႈထႆၶႅပ်းႁၢင်ႈ တီႈဢၼ်ၶႅမ်ႉတီႈၼိုင်ႈၶႃႈ ၼႆႉၶႃႈ။ ပိူၼ်ႈဢဝ် ပီႈၼွင်ႉၶဝ်မႃးထႆၼႆႉလႄႈ မွၵ်ႇႁၢင်ႈလီလီၶႃႈ ၼႆႉၶႃႈ။ ဢူဝ်ႈ ႁၢင်ႈလီတႃၼႆႉ လီလူလီတူၺ်းၼႃႇၶႃႈ ပီႈၼွင်ႉၶဝ်ဢႃႈ။ ႁႄႈလူဝ်ႇ ၸဵင်းႁၢႆးၶႃႈ။ ၼၼ်ႉ မီးတူဝ်လိၵ်ႈၸွမ်းဝႆႉ။ ဢူဝ်ႈ မွၵ်ႇတူဝ်ၼႆႉ ႁၢင်ႈလီ ႁၢင်ႈငၢမ်းမႃးလူး။ သီၶွင်ႇ သီလိူင် သီလႅင် သီၶၢဝ် ဢူဝ်ႈ မီးၼမ်ၼႃႇ။ ပေႃး ပေႃးဢမ်ႇတွင်းလႆႈ သီၶဵဝ်ၵေႃႈမီး။ ပေႃးဢမ်ႇတွင်းလႆႈၶႃႈၼႆႉ ပေႃးဢမ်ႇၶႂ်ႈမေႃလၢတ်ႈလႆႈၶႃႈၼႆႉ တူၺ်း။ ဢူဝ်း ဢၢႆႁွမ်မွၵ်ႇၼႆႉ ပေႃးႁွမ်ႁိင်ႁိင်ၶႃႈၼႃႇ တူၺ်း။ မွၵ်ႇၼႆႉ ႁွမ်လီႁွမ်မႃးၶႃႈၼႃႇ မႃးလႄႇၼႆႉတႄႉ ၵႃႈလီၺၢၼ်းၺၢၼ်းၶႃႈ။ ပေႃးမႃးလႄႇတၢမ်းၶမ်ႈၶႃႈၼႃႇ ပေႃးမႃးၵၢင်ဝၼ်းတႄႉ မူႇၼႆႉ ပေႃးမႃးၵၢင်ဝၼ်းတႄႉ ၵေႃႈ ပႆၵႂႃႇပႆမႃးၵေႃႈ မၼ်းၵေႃႈၶႂ်ႈမႆႈၼၼ်ႉၶႃႈၼေႃႈ။ ၵၢင်ဝၼ်းၼႆႉ ၶၢဝ်းၵၢင်ဝၼ်း ပေႃးၶၢဝ်းၵၢင်ၶမ်ႈၵေႃႈ မၼ်းၵေႃႈတေမီး မိူၼ်ၸိူင်ႉဝႃႈ ပိူၼ်ႈမႃးႁွင်ႉၵႂၢမ်းၼၼ်ႉၶႃႈၼေႃႈ။ ပိူၼ်ႈမႃးႁွင်ႉၵႂၢမ်း ပိူၼ်ႈမႃးတဵၼ်ႈတဵၼ်ႈၵႃႈၵႃႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်တၢမ်းၶမ်ႈ။ တီႈၼိုင်ႈၵေႃႈ ပဵၼ်ထႅင်ႈ တီႈတႆႈၶႄႇဝၢင်း တီႈၼိုင်ႈၼႆႉၶႃႈၼႆႉ။ မီးႁၢင်ႈၸၢင်ႉဝႃႈၼႆၶႃႈ တီႈပိူၼ်ႈ ၼႆႉ ႁၢင်ႈၸၢင်ႉလႄႈ ၵၢပ်ႈမိူဝ်ႈၼေႃႈၼႆႉ။ တၢင်းၼၼ်ႉၵေႃႈ ပဵၼ်တီႈတႆႈၶႄႇဝၢင်း တီႈၼိုင်ႈၶႃႈ။ ႁၢင်ႈလီႁၢင်ႈငၢမ်းလၢႆၶႃႈ ပီႈၼွင်ႉၶဝ်။ တႆႈၶႄႇဝၢင်းၼၼ်ႉတႄႉ တႆႈဢဝ်ၸႂ်ၶႂ်ႈတႆႈဝႃႈၶႃႈၼၼ်ႉလႄႈၼေႃႈ။ ပေႃးမႃးတႄႉ လူဝ်ႇမႃးလႄႇၸွမ်းတႆးၵေႃႉၼၼ်ႉၶႃႈၼေႃႈ။ လႄႈ မီးၵူၼ်းတႆႈၶႄႇဝၢင်းပၼ်ၼႆၼၼ်ႉၼေႃႈ။ တႆႈၶႄႇဝၢင်းႁၢင်ႈလီလီၼႆႉၶႃႈ တူၺ်း။ ၼႆႉ တီႈၼၼ်ႈၵေႃႈ မီးဢၢႆၼမ်ႉ မီးဢၢႆၼမ်ႉၶိုၼ်ႈမႃးသေၶႃႈၼႃႇ ၼႆႉၼႃႇ။ ၼွင်ၼမ်ႉလႄႈ မီးဢၢႆၼမ်ႉၶိုၼ်ႈမႃးၶႃႈၼေႃႈ။ တီႈၼၼ်ႈၵေႃႈ ႁၢင်ႈလီဝႆႉၵွၼ်ႇၶႃႈၼႃႇ ပီႈၼွင်ႉၶဝ်။ ဢူဝ်း ႁႂ်ႈဝႃႈႁၢင်ႈလီမူတ်းၼႃႇၶႃႈၼႆႉ သုၼ်မွၵ်ႇၼႆႉၼေႃႈ။ ၼႆႉၼႃႇၶႃႈ ၼွင်ၼမ်ႉမၼ်းၼႆႉၵေႃႈ မီးဢၢႆၼမ်ႉၶိုၼ်ႈမႃး။ ဢူဝ်း မွၵ်ႇၼႆႉၵေႃႈ ႁၢင်ႈလီၼႃႇၶႃႈ ပီႈၼွင်ႉၶဝ်။ ႁၢင်ႈလီတႃ လီလူလီတူၺ်းၶႃႈ။ ၼႃႇၶႃႈ ၼႃႇၶႃႈ။ ဢေႃႈ ၼႃႇၶႃႈ တၢင်းပုၼ်ႉဝႃႈ ပဵၼ်တီႈတႆႈၶႄႇဝၢင်းထႅင်ႈတီႈၶႃႈၼေႃႈ။ ပေႃးၶႂ်ႈထၢႆႇၼေႃႈ ၶဝ်ႈၵႂႃႇထၢႆႇတၢင်းပုၼ်ႉၵေႃႈလႆႈ ၼႃႇၶႃႈ။ မၼ်းမႃးထၢႆႇၵၼ်ၶႃႈၼေႃႈ။ ဢေႃႈ ၼႃႇၶႃႈ ၼႄႈ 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 ဢူဝ်း သီၶွင်ႇ သီၶဵဝ် သီလႅင် ဢလူဝ်း လီလူလီတူၺ်း ဢၢႆႁွမ်မွၵ်ႇၼႆႉ ဢွၵ်ႇၶဝ်ႈမႃး တွင်းၸွမ်း ဢၢႆႁွမ်မွၵ်ႇၼၼ်ႉလႄႈ ႁွမ်ႁိင်ႁိင် ဢဝ်ၶႃႈၼေႃႈ ပီႈၼွင်ႉၶဝ်ၶႃႈ တူၺ်းၸွမ်းၵၼ်ယဝ်ႉၶႃႈၼေႃႈ။ ဢေႃႈ ၼႃႇၶႃႈ ၵမ်းၼႆႉၶႃႈ မႃးယူႇၸမ်ၸမ်တူၺ်းၶႃႈၼေႃႈ မိူဝ်ႈၼႆႉထၢႆႇဢဝ်မႃးၶႃႈၼေႃႈ။ တီႈၼႆႈၵေႃႈ တေပဵၼ်ႁၢင်ႈတၢမ်ၼႃႇ ၼႆႉ ၼႆႉ တီႈၼႆႈၵေႃႈ ထၢႆႇၶႅမ်ႉၶႃႈၼႃႇ ပီႈၼွင်ႉၶဝ်ဝႃႈ ထၢႆႇၶႅမ်ႉၶႃႈၼႆႉၼႃႇ။ ၵၢင်ၶိုၼ်းမႃးလႄႈ ႁၼ်ဢၼ်ပဵၼ်ႁၢင်ႈၾႆးၵွင်ႈၾႆးၵႅၼ်ႇလႄႈ ၼမ်တူဝ်ၼၼ်ႉလႄႈ ၵၢင်ၶိုၼ်းၼႆႉ တေပဵၼ်ၸိူင်ႉႁိုဝ်ၼၼ်ႉလႄႈ ႁဝ်းၵေႃႈဢမ်ႇလႆႈထၢႆႇၼႆႉ ၼႆႉၶႃႈ ႁဝ်းၵေႃႈမႃးထၢႆႇၵၢင်ဝၼ်းဢဝ်ၼႆႉၶႃႈၼေႃႈ။ ၼႆႉ တူၺ်းၸမ်ၸမ်ၶႃႈ တူၺ်းလွႆးလွႆးၶႃႈၼေႃႈ။ ၼႆႉ ႁၢင်ႈထၢမ် ပဵၼ်ႁၢင်ႈယၢင်ႇလၢႆလၢႆၼေႃႈ။ ၼႆႉၶႃႈ ၵူၼ်းမႃးလႄႇၵေႃႈ မီးၼမ်ၼႃႇၼေႃႈ မီးၼမ်ဝႆႉၵွၼ်ႇၼႃႇ။ ပိူၼ်ႈပိုတ်ႇၼႃႇ ပိုတ်ႇၵေႃႈ ပိုတ်ႇႁိုင်ဝႆႉဢေႃႈ ပီႈၼွင်ႉၶဝ်ဝႃႈ ပိုတ်ႇဢၼ်ပဵၼ်တႄႇပီ 2022 ၼႆႉ တေႃႇထိုင်ပီ 2023 ၼၼ်ႉၶႃႈၼေႃႈ။ တေႃႇထိုင်ဝၼ်းထီႉ 8 ၼႃႇၶႃႈၼေႃႈ။ တေႃႇထိုင်ဝၼ်းထီႉ 8 ၼၼ်ႉၶႃႈ ၼႃႇၶႃႈ။ တၢင်းပုၼ်ႉၵေႃႈ တီႈပိူၼ်ႈတွႆႇတိုင်ႈႁွင်ႉၵႂၢမ်းၼႃႇၶႃႈ ၼႄႈ။ ဢူဝ်း တီႈၼႆႈၶႅမ်ႉဝႆႉၵွၼ်ႇၼႄႈ ၶႂ်ႈဝႃႈမိူၼ်ၼႂ်းပႃႇၼႂ်းထိူၼ်ႇလဵဝ်ၶႃႈၼႆႉလူး။ မီးႁၢင်ႈၾႆးၶိုၼ်ႈမႃးၶႃႈၼႄႈ မီးၾႆးသွင်ႇၶိုၼ်ႈမႃးၼႆႉလူး။ ၼႆႉၵေႃႈတေပဵၼ်ၼမ်ႉ ၼွင်ၼမ်ႉ ၼႃႇၶႃႈ။ ဢူဝ်း တီႈၼႆႈၼႆႉ ပေႃးၵၢင်ၶိုၼ်းၼႆႉ တေႁၢင်ႈလီၵႃႈၶႃႈၼႆႉၼႃႇ ၼေႃႈ။ တီႈၼႆႈမၼ်းတေပဵၼ်ၵၢင်ဝၼ်းဢၼ်လႂ် ပဵၼ်ပႆၽုၺ်ႇၾႆးမၼ်းၼႆႉၶႃႈၼေႃႈ။ ၼႆႉ တၢင်းပုၼ်ႉၶႃႈၼေႃႈ။ ၼႆႉ တၢင်းပုၼ်ႉၼႆႉ မီးၾႆးမႅပ်ႈၶိုၼ်ႈမႃးၶႃႈ တၢင်းပုၼ်ႉၼႆႉၼႃႇ။ ၼႆႉၶႃႈ။ ဢူဝ်း တီႈၼႆႈ ၼႆႉၶႃႈ ၼႆႉ မီးၾႆးၶိုၼ်ႈမႃးၶႃႈ မီးၾႆးၶိုၼ်ႈမႃး ၾႆးႁၢင်ႈလီႁၢင်ႈငၢမ်းဢေႃႈၶႃႈၼႆႉ။ ပေႃးဝႃႈမၼ်းလပ်းသိင်ႇဢႃႈ ၼႆႉတႄႉ မၼ်းၵေႃႈ တေႁၢင်ႈလီထႅင်ႈမဵဝ်းၼိုင်ႈၶႃႈၼေႃႈ။ ၼႆႉ မွၵ်ႇၼႆႉၵေႃႈ ႁၢင်ႈလီၼႃႇၶႃႈၼႃႇ ပီႈၼွင်ႉၶဝ်ဢႃႈ။ ဢေႃႈ ၼႆႉၶႃႈ တၢင်းၼႆႉၵေႃႈ ၶဝ်ၵေႃႈတေၼႂ်းသုၼ်မွၵ်ႇထႅင်ႈဢႃႈ။ ပေႃးၶဝ်ဝႃႈတၢင်းၼႆႉၵေႃႈ တေၵႂႃႇၺႃးတၢတ်ႇၼိုင်ႈၼေႃႈ၊ တၢတ်ႇၵေႃႈတေမီးဝႆႉမူတ်းၶႃႈၼေႃႈ။ တေဢဝ်တူၺ်းမႃးမိူၼ်ၵၼ်ၶႃႈၼေႃႈ။ ဢေႃႈ ၼႆႉၶႃႈ ဢူဝ်း ၾႆးႁၢင်ႈလီၼႃႇၶႃႈ ပီႈၼွင်ႉၶဝ်ဝႃႈ တူၺ်းလူး တူၺ်းလူး ၾႆးႁၢင်ႈလီၼႃႇ တူၺ်းလူး။ ၵႅမ်ႈမႃးၵႅမ်ႈလၢတ်ႈယၢင်ႇဝႃႈ ပေႃးဢမ်ႇၶႂ်ႈတူၺ်းၵၼ်ၼႃႇ ၼႆႉၶႃႈ။ ၸင်ႇၵွႆႈၺႃးၵၼ်မႂ်ႇထႅင်ႈ ၶလိပ်ႉဝီႇတီႇဢူဝ်ႇၼႃႈၶႃႈၼေႃႈ။ ပၢႆႉပၢႆႉၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ။